ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 10 လိူၼ်ၾႅပ်ႉဝႃႇရီႇ ပီ 2025 လိူၼ် 3 ၶိုၼ်ႈမႃး ဝႃႇရယူႇ 13 ၶမ်ႈ ၼႂ်းဝၼ်း ၵၢင်ၼႂ်ၸဝ်ႉ ထူၼ်ႈ 10 ၶၢဝ်းယၢမ်း ၵျၢင်ႉတိုဝ်းၵမ် တြႃး 4 မူင်း ၵၢင်ၼႂ်ၸဝ်ႉ တေႃႇထိုင် 6 မူင်း ၼႆႉၵေႃႈ ပဵၼ်ပၢင်တြႃး ပွၵ်ႈၵမ်းထူၼ်ႈ 13 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼၼ်ႉလႄႈ ၼႆႉၵေႃႈ ႁဝ်းတေလႆႈမႃးၵၼ် ယၢင်ႈတၢင်းၶဝ်ႈၸူႇၼိပ်ႉပၢၼ်ႇ ၼႂ်းၸဝ်ႉ 4 မူင်းထိုင် 6 မူင်းၼႆႉ ၼႆလႄႈ လႆႈမႃးထွမ်ႇၾင်း လၢႆးဝႆႉဝၢင်းၸႂ် လၢႆးမေႃထွတ်ႇထွၼ် လွင်ႈတၢင်းတီႈႁဝ်းမီး လွင်ႈတၢင်းယိုတ်းယပ်းၵပ်းမၼ်ႈ ၼႂ်းရုပ်ႈၼၢမ်ႇၶၼ်ႇထႃႇႁဝ်းၼႆႉ ႁဝ်းပေႃးမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵၢႆႇပုတ်ႈ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်း။ ပေႃးၶဵင်ႈၼႃႇၼႆၵေႃႈ ၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ ၶႂ်ႈႁွင်ႉၶႂ်ႈႁႆႈ။ ပေႃးယွၼ်ႇယၢၼ်းပူၼ်ႉတီႈၼႃႇၼႆၵေႃႈ ၸၢင်ႈႁဵတ်းႁႂ်ႈႁဝ်းလပ်းငဝ်ႁဝ်းၼွၼ်း။ ၸင်ႇဝႃႈ မၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင်ၼႆႉ ဝႃႈ ၵပ်းၵၢႆႇလူၺ်ႈလွင်ႈၵၢၼ်ဝႆႉဝၢင်းတူဝ်ဝၢင်းၸႂ်ႁဝ်း။ ပေႃးတူဝ်ႁဝ်းၶဵင်ႈၵေႃႈ ၸႂ်ႁဝ်းၵေႃႈၶဵင်ႈဢႃႈ၊ ပေႃးတူဝ်ႁဝ်းယွၼ်ႇယၢၼ်းၼႆၵေႃႈ ၸႂ်ႁဝ်းၵေႃႈယွၼ်ႇယၢၼ်းဢႃႈ။ ပေႃးယၢၼ်းပူၼ်ႉၼႆၵေႃႈ သမ်ႉပဵၼ်သမႃႇထိဢွၼ်ႁူဝ်၊ ပေႃးၶဵင်ႈပူၼ်ႉၼႆၵေႃႈ သမ်ႉပဵၼ်သတိဢွၼ်ႁူဝ်၊ ဢမ်ႇယွၼ်ႇယၢၼ်း ဢမ်ႇၶဵင်ႈၼၼ်ႉ ပဵၼ်ပိင်ႇၺႃႇဢွၼ်ႁူဝ်ၼႆ။ ပေႃးယဝ်ႉၼႆၵေႃႈ ႁဝ်းလပ်းႁူၼိူဝ်ႉ ပိုတ်ႇဝိၺၢၼ်ႇပိင်ႇၺႃႇ ဢဝ်မႃးၶဝ်ႈၸႂ်လီလီ ဢဝ်ဢိတ်းဢိတ်း ၵျၢင်ႉတိုဝ်းၵမ်ၼမ်ၼမ်ၼႆ။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သဵၼ်ႈဢၼ်လႂ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းလီလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်းၵိူတ်ႇ လႅပ်ႈတၢႆၼႆ ဢမ်ႇၸႂ်ႈဝႃႈ ႁဝ်းတူၺ်းဢွၵ်ႇလၢႆလၢႆၼႆ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် မီးဢၼ်လႂ်ၽွင်ႈလႃႇၼႆ တီႈဢၼ်ႁဝ်းၵႂႃႇၸီႉသင်ႇ ဢၼ်ႁဝ်းတေၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼၼ်ႉ ပူၼ်ႉမႃးၼႆၵေႃႈ လွင်ႈတၢင်းၶိူင်ႈ တၢင်းယၢႆႉ တၢင်းၶၢႆႉ တၢင်းၵူၼ်ႇ တၢင်းပင်းၼႆၵေႃႈ ပဵၼ်မႃးၵူႈဝၼ်း။ သၢၵ်ႈၼမ်မႃးၼႆၵေႃႈ တၢင်းထဝ်ႈၵေႃႈမႃးၸွမ်း၊ တၢင်းပဵၼ်ၵေႃႈၼမ်မႃးၸွမ်း၊ ထိုင်တီႈၵမ်းလိုၼ်းသုတ်းၼႆၵေႃႈ တေလႆႈတၢႆ။ မၼ်းယူႇထႃႇဝရ ႁိုင်ယၢဝ်းၶၢဝ်းယၢမ်းလႂ်ၼႆလႄႈ ၵွပ်ႈပိူဝ်ႈၼၼ်ၼႆ ႁႂ်ႈႁူႉႁၼ်ပွင်ႇၸႅင်ႈလႅင်းသႂ် ၸိူင်ႉႁိုဝ်လႃႇၼႆ ၵွပ်ႈပိူဝ်ႈတူဝ်ႁဝ်းၼၼ်ႉ မၼ်းၵေႃႈဢမ်ႇၸႂ်ႈၶွင်ႁဝ်း။ ပေႃးမၼ်းပဵၼ်ၶွင်ႁဝ်းၼႆ ႁဝ်းလူဝ်ႇဢုပ်ႉပိူင်ႇ ႁဝ်းလူဝ်ႇၸီႉသင်ႇ ႁဝ်းလူဝ်ႇဝၢင်းၶပ်းမၼ်းလႆႈ။ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ႁဝ်းၼႆလႄႈ မၼ်းပဵၼ်ဢၼတ်ႉတ။ ပေႃးပွင်ႇၸႅင်ႈလႅင်းသႂ်ၸိူင်ႉၼႆယဝ်ႉၼႆၸိုင် ဢၼ်ႁဝ်းတေဢမ်ႇယိူၼ်ႉလႆႈၵေႃႈ ယိူၼ်ႉမႃး၊ ဢၼ်ယိူၼ်ႉလႆႈယူႇလႅဝ်ႉၼႆၵေႃႈ သမ်ႉတေယိူၼ်ႉသိုပ်ႇတေႃႇၵႂႃႇထႅင်ႈ၊ ဢၼ်ယိူၼ်ႉသိုပ်ႇတေႃႇၵႂႃႇထႅင်ႈၼႆၵေႃႈ သမ်ႉတေႁတ်းယိူၼ်ႉလႆႈမႃးတႄႉတႄႉ။ တီႈဢၼ်ႁဝ်းဢမ်ႇယိူၼ်ႉလႆႈ ဢူတ်းလႆႈၼၼ်ႉၼႆၵေႃႈ ပိူဝ်ႈႁဝ်းမီးလွင်ႈတၢင်းႁၼ်ၽိတ်းဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း ၼႃႇ။ တၢင်းႁၼ်ၽိတ်းၼၼ်ႉ တၢင်းဝူၼ်ႉၽိတ်းသမ်ႉ ၼိုင်ပၼ်လႆႈ ၽိုၼ်ႉပၼ်လႆႈ ၶၢႆႉပၼ်လႆႈ ယၢႆႈပၼ်လႆႈ ပိုတ်ႇတႃ မိုၼ်းတႃလႆႈ မွင်းၶိင်ႇ မွင်းၶၢဝ်း မွင်းယၢမ်းလႆႈ ၵွပ်ႈပိူဝ်ႈႁဝ်းယုမ်ႇမႃး မၼ်းမီးတူဝ် ၼႆႉ ၵွပ်ႈပိူဝ်ႈတၢင်းႁၼ်ၽိတ်းၼႃႇ။ ပေႃးႁၼ်မၢၼ်ႇမႅၼ်ႈမႃးယဝ်ႉၼႆၵေႃႈ ႁဝ်းၵေႃႈတေၸၢင်ႈႁတ်းပွႆႇၽႃႈဝၢင်းလႆႈမႃးလွႆးလွႆး။ သွင်မႃးၼႆႉ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုတ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်ႈပႃႈယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းၼွၼ်းလပ်း၊ ဢၼ်ဝူၼ်ႉသင်လႃးလႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတႃမွတ်ႇ တီႈမၼ်းၽူင်ႉပိဝ် ၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ်ၼၼ်ႉ ၵေႃႈႁိုဝ်ဝၢၼ်တၼ်းၸွမ်း တီႈမၼ်းပဵၼ်ယူႇ။ ဝူၼ်ႉတၢင်းလင်ၵေႃႈ ႁိုဝ်ဝၢၼ်တၼ်းၸွမ်းဝႃႈမၼ်းဝူၼ်ႉတၢင်းလင်၊ ဝူၼ်ႉတၢင်းၼႃႈၵေႃႈ ႁိုဝ်ဝၢၼ်တၼ်းၸွမ်းဝႃႈမၼ်းဝူၼ်ႉတၢင်းၼႃႈ။ ဢၼ်ဢမ်ႇဝူၼ်ႉသင်လႃးလႃးၼႆၵေႃႈ ႁိုဝ်ႁူႉဝႃႈမၼ်းဢမ်ႇဝူၼ်ႉသင်လႃးလႃး၊ ဢၼ်တီႈမၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼႆၵေႃႈ ႁိုဝ်ႁူႉဝႃႈမၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်။ ယဝ်ႉၵေႃႈဝၢင်း ယဝ်ႉၵေႃႈဝူၼ်ႉႁိုင်မၢၼ်ႇမႅၼ်ႈ။ မိူဝ်ႈလဵဝ်ၼႆႉ မၼ်းပဵၼ်တၢင်းလင်သုတ်းသဵင်ႈယဝ်ႉ ဢမ်ႇဢဝ်ၶိုၼ်းလႆႈ မိူၼ်ၵူၼ်းတၢႆ။ တၢင်းၼႃႈ မိူၼ်တိုၵ်ႉၵူၼ်းၼွၼ်းလပ်းယူႇ ဢမ်ႇႁူႉဢမ်ႇလၢမ်းလႆႈ မိုၼ်းတႃမႃးႁၢႆမူတ်း ဢမ်ႇမီးသင်တႄႉ။ ဢၼ်ဝူၼ်ႉၵႂႃႇၵႃႈဝႃႈၵႃႈပဵၼ် ဢၼ်ဢမ်ႇႁၼ်ယူႇၼၼ်ႉ ၸိူဝ်းၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတႃမွတ်ႇ။ ယွၼ်ႉပိူဝ်ႈသင်လႄႈပဵၼ်ၼႆၼႆ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း ဢမ်ႇပိုင်ႈလႆႈ မၼ်းပဵၼ်ဢၼတ်ႉတ။ ဢၼ်ႁဝ်းၶႂ်ႈမိူၼ်ဢူၵ်းမိူၼ်ၸႂ်ႁဝ်း ဢၼ်ဝႃႈၼႆႉ မၼ်းဢမ်ႇမီးသင်ၸိူဝ်းလွင်ႈတႄႉၼႆ။ ယွၼ်ႉပိူဝ်ႈၼၼ် ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼႃႇ ပဵၼ်ဢၼတ်ႉတ။ ပေႃးႁူႉၸိူင်ႉၼၼ်ယဝ်ႉၼႆၸိုင် တၢၼ်ႇမၼ်းတေၵူဝ်ၵေႃႈ မၼ်းၵူဝ်၊ တၢၼ်ႇတီႈမၼ်းတေဢမ်ႇယိူၼ်ႉၵေႃႈ မၼ်းတေယိူၼ်ႉမႃး၊ မၼ်းတေႁတ်းၸုၼ်ႉႁတ်းၽႃႈဝၢင်းမႃးလႆႈတႄႉ။ ယူႇတီႈဢၼ်တၢင်းႁၼ် မၢၼ်ႇမႅၼ်ႈၵိူတ်ႇၶိုၼ်ႈမႃးယဝ်ႉၼႆလႄႈ ၵွပ်ႈပိူဝ်ႈလွင်ႈတၢင်းႁၼ်ၽိတ်းၼႆႉၵေႃႈ မၼ်းၵေႃႈတေမီးၼႆႉ မၼ်းတေႁၢႆၵႂႃႇ။ ဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈၼၼ်ႉ မႃးတႅၼ်းတီႈဢၼ်လွင်ႈတၢင်းႁၼ်ၽိတ်း၊ ဢဝ်လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼၼ်ႉၼႆႉ မႃးတႅၼ်းသႂ်ႇတီႈလွင်ႈတၢင်းဝူၼ်ႉၽိတ်း။ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ ၶႂ်ႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ မၼ်းဢမ်ႇၸႂ်ႈၸႂ်ႁဝ်း မၼ်းပဵၼ်ဢၼတ်ႉတ။ ၵႃႈၼႆႉ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်းယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူႇလူႇ ၸႃႉလူႇလူႇ။ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉၼႆႉ မၼ်းၸိူၵ်ႈဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း၊ မၼ်းၵူဝ်ဢၼ်တုၵ်ႉၶ၊ မၼ်းၶႂ်ႈတုၵ်ႉၶႂ်ႈယၢၵ်ႈ။ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉၼႆႉ ႁွင်ႉဝႃႈ လေႃးၵုတ်ႉတရႃႇ။ တုၵ်ႉၶမၼ်းပေႃႇမႃးၵႃႈႁိုဝ်ၵေႃႈယဝ်ႉ ယႃႇပေၵိုင်ႉၵၢင်ႉၵူဝ်၊ သုၶမၼ်းပေႃႇမႃးၵႃႈႁိုဝ်ၵေႃႈယဝ်ႉ ယႃႇပေၵိုင်ႉၵၢင်ႉၸူမ်း၊ ဢုပဵၵ်ႉၶႃႇမၼ်းပေႃႇမႃးၵႃႈႁိုဝ်ၵေႃႈယဝ်ႉ ယႃႇပေၵိုင်ႉၵၢင်ႉၶၢၼ်ႉ။ တုၵ်ႉၶၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ သုၶၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ဢုပဵၵ်ႉၶႃႇၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ဢၼ်ၼႆႉၵေႃႈ ႁဵတ်းၸိူင်ႉၼႆၵေႃႈ တိၵ်းတိၵ်း။ မၼ်းမႃးတီႈတူဝ်ၵေႃႈ ႁဝ်းဝၢင်းတီႈတူဝ်၊ မႃးတီႈၸႂ်ၼႆၵေႃႈ ႁဝ်းဝၢင်းတီႈၸႂ်၊ မႃးတီႈၸဵပ်းၼႆၵေႃႈ ႁဝ်းဝၢင်းတီႈၸဵပ်း။ ဢၼ်ႁဝ်းမေႃဝၢင်းတီႈတူဝ်လႆႈၼၼ်ႉ ႁွင်ႉဝႃႈ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝၢင်းတီႈၸႂ်လႆႈၼၼ်ႉၼႆ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝၢင်းတီႈၸဵပ်းလႆႈၼၼ်ႉၼႆ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတ။ ၸႂ်ႈတူဝ်ၵဝ် ၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ တူၺ်းတူဝ်ႁၼ်ၼႂ်းတူဝ် ႁၼ်တီႈဢၼ်မၼ်းဢမ်ႇမီးတူဝ်၊ တူၺ်းတူဝ်တီႈမၼ်းပေႃႇၵိူတ်ႇၶိုၼ်ႈပဵၼ်ယူႇ၊ လွင်ႈၸဵပ်း လွင်ႈသႅပ်ႇ လွင်ႈမႆႈ လွင်ႈၵႅၼ်ႇ ဢၼ်ႁပ်ႉႁူႉၼၼ်ႉ ဢမ်ႇဝႃႈလွင်ႈၼႃႇမထမ်းလႄႈသင် ၼႂ်းရူႇပထမ်းလႄႈသင် ဢဝ်တႃၼိူဝ်ႉတူၺ်းၼႆၵေႃႈ မၼ်းမီးလွင်ႈတၢင်းလႅၵ်ႈလၢႆႈၶၢႆႉယူႇတိၵ်းတိၵ်း ၵိုတ်းဢမ်ႇလိုမ်းသဝ်း။ ဢဝ်ၼႃႇမထမ်းတူၺ်းၶဝ်ႈၵေႃႈ ဢၼ်ႁပ်ႉႁူႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼိသၼ်ႇၼၼ်ႉၼႆၵေႃႈ မၼ်းမီးသၽႃႇဝလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း။ ယွၼ်ႉပိူဝ်ႈမၼ်းမီးလွင်ႈတၢင်းလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်းလႄႈ မၼ်းပဵၼ်ဢၼတ်ႉတ။ ထုၵ်ႇလီၵႂႃႇယိုတ်းယပ်းၵပ်းမၼ်း ဝႃႈမၼ်းပဵၼ်တူဝ်ၶွင်ႁဝ်း၊ ၵွပ်ႈပိူဝ်ႈႁဝ်းၵႂႃႇယိုတ်းယပ်းၵပ်းမၼ်း တီႈၶွင်မၼ်းပဵၼ်တုၵ်ႉၶ။ ႁဝ်းၵႂႃႇယိုတ်းယပ်းၵပ်းမၼ်း တီႈၶွင်မၼ်းဢမ်ႇမၼ်ႈၵိုမ်း။ တႄႉဝႃႈ တူဝ်ၼႆႉ ႁဝ်းဢမ်ႇထုၵ်ႇလီၵႂႃႇ ဢၼ်မီးလွင်ႈတၢင်းယိုတ်းယပ်းၵပ်းမၼ်းဝႆႉဝႃႈပဵၼ်တူဝ်ႁဝ်း။ ဢၼ်ၼႆႉ ႁဝ်းမေႃၽႃႇဝၢင်းၸိူင်ႉၼၼ် ၼႆႉႁွင်ႉဝႃႈ တူၺ်းတူဝ်ႁၼ်ၼႂ်းတူဝ် ႁၼ်တီႈဢၼ်မၼ်းဢမ်ႇမီးတူဝ် ၼႆႉႁွင်ႉ ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ။ မိူၼ်ႁဝ်းတူၺ်းၶဝ်ႈၵႂႃႇၼႂ်းတူဝ်ၼႆႉ ယဝ်ႉၵေႃႈႁၼ်ၼႃႇ ၵွပ်ႈပိူဝ်ႈသင် သမ်ႉယူႇဝႃႈမီးတူဝ် တူၺ်းၵႂႃႇတူၺ်းမႃး တီႈတႄႉၵေႃႈသမ်ႉဢမ်ႇမီး ဢၼ်တီႈႁူႉႁၼ်လႄႈ တႅပ်းတတ်းသိၼ်ၸႂ် ယဝ်ႉၵေႃႈ ဝၢင်းပဵၼ်ဢၼတ်ႉတလႆႈၼၼ်ႉ ႁွင်ႉဝႃႈ တူၺ်းတီႈဢၼ်မၼ်းဢမ်ႇမီး ဢၼ်မၼ်းဢမ်ႇမီးၵေႃႈ ပဵၼ်ဢၼတ်ႉတ။ တူၺ်းၸႂ်ႁၼ်ၼႂ်းၸႂ် ႁၼ်တီႈဢၼ်မၼ်းဢမ်ႇမီးၸႂ်။ ၵမ်းၼႆႉ ၸႂ်တီႈဢၼ်ႁဝ်းႁပ်ႉႁူႉၸဵပ်း ႁူႉသႅပ်ႇ ႁူႉမႆႈ ၼႆႉပဵၼ်ၸႂ်ပရမတ်ႉ။ ၸႂ်တီႈဢၼ်ႁပ်ႉႁူႉ လွင်ႈတၢင်းၼွၵ်ႈလႄႈတၢင်းၼႂ်း လွင်ႈတၢင်းၸိူၵ်ႈလႄႈဢမ်ႇၸိူၵ်ႈ ၸိူဝ်းၼႆႉ မၼ်းပဵၼ်တၢင်းၼွၵ်ႈ။ ဢၼ်ႁပ်ႉႁူႉလႆႈလီလီၼၼ်ႉ ပဵၼ်တၢင်းၼႂ်း။ ဢၼ်ႁဝ်းႁၼ်ၸဵပ်း ႁၼ်သႅပ်ႇ ႁၼ်မႆႈ ႁၼ်ၵႅၼ်ႇ ႁၼ်ႁွၼ်ႉ ႁၼ်ၼၢဝ် ၸိူဝ်းၼႆႉ ပဵၼ်ၸႂ်ႁပ်ႉႁူႉ။ တူၺ်းၸႂ်ႁၼ်ၼႂ်းၸႂ် ႁၼ်တီႈဢၼ်မၼ်းဢမ်ႇမီးၸႂ်။ ၸႂ်ၼႆႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ၸႂ်ၼႆႉၵေႃႈ ဢမ်ႇၸၢင်ႈၵႂႃႇၸီႉသင်ႇၸိူင်ႉႁိုဝ်မၼ်းလႆႈ။ တႄႉဢၼ်ႁပ်ႉႁူႉၸဵပ်းသႅပ်ႇၵႅၼ်ႇမႆႈၼၼ်ႉ သင်ႇယႃႇပေမၼ်းၸဵပ်းမၼ်းသႅပ်ႇလႄႈ ယႃႇပေမၼ်းမီးလႄႈ တွင်းလွင်ႈတၢင်းၶၢၼ်ၸႂ် လိူဝ်ဢူၵ်းလိူဝ်ၸႂ်ၼႆႉ လွင်ႈတၢင်းႁၵ်ႉတူဝ်ၵူဝ်တၢႆၼႆႉ ၵေႃႈဢမ်ႇၸၢင်ႈၵႂႃႇသင်ႇမၼ်းလႆႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈမၼ်းပဵၼ်ဢၼတ်ႉတ မၼ်းဢမ်ႇၸႂ်ႈၸႂ်ၵဝ်။ ၼႆႉ တူၺ်းၸႂ်ႁၼ်ၼႂ်းၸႂ် ႁၼ်တီႈဢၼ်မၼ်းဢမ်ႇမီးၸႂ် ၼႆႉႁွင်ႉဝႃႈ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ။ တူၺ်းၸဵပ်းႁၼ်ၼႂ်းၸဵပ်း ႁၼ်တီႈဢၼ်မၼ်းဢမ်ႇမီးၸဵပ်း။ ပွင်ႇဝႃႈ တူၺ်းဝေႇတၼႃႇ ႁၼ်တီႈဝေႇတၼႃႇ ႁၼ်တီႈဢၼ်မၼ်းဢမ်ႇမီးဝေႇတၼႃႇ။ ၼႆႉ မိူၼ်ႁဝ်းၼင်ႈလပ်းတႃ ႁႃၼႆႉ ပေႃးႁႃယဝ်ႉၵေႃႈႁၼ် ႁၼ်ယဝ်ႉၵေႃႈတူၺ်း တူၺ်းယဝ်ႉၵေႃႈဝူၼ်ႉ တူၺ်းယဝ်ႉၵေႃႈႁပ်ႉ ႁပ်ႉယဝ်ႉၵေႃႈဝူၼ်ႉ ဝူၼ်ႉယဝ်ႉၵေႃႈဝၢင်းၶိုၼ်းလႆႈ။ ဢၼ်ႁဝ်းမႃးၼင်ႈႁႃၵၼ် ႁႃသဵတ်ႈၸႃႇ ႁႃတုၵ်ႉၶ ႁႃၸဵပ်း ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ယဝ်ႉၵေႃႈ ၽႃႈဝၢင်းပဵၼ်ဢၼတ်ႉတလႄႈ။ တွင်းဝႃႈ တူၺ်းၸဵပ်းႁၼ်ၼႂ်းၸဵပ်း ႁၼ်တီႈဢၼ်မၼ်းဢမ်ႇမီးၸဵပ်း၊ တူၺ်းဝေႇတၼႃႇ ႁၼ်တီႈဝေႇတၼႃႇ ႁၼ်တီႈဢၼ်မၼ်းဢမ်ႇမီးဝေႇတၼႃႇ။ ပွင်ႇဝႃႈ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ် ပဵၼ်ဢၼတ်ႉတ ထိုင်တီႈသုတ်းမၼ်းၼႃႇ။ ပေႃးဝႃႈ ႁဵတ်းႁႂ်ႈတုၵ်ႉၶထိုင်တီႈသုတ်း ႁဵတ်းႁႂ်ႈၸဵပ်းၼၼ်ႉထိုင်တီႈသုတ်းၼႆႉ ပေႃးမၼ်းထိုင်တီႈသုတ်း မၼ်းၸင်ႇတေသုတ်းလႆႈၼၼ်ႉၼႃႇ။ တူၺ်းႁႂ်ႈမၼ်းပေႃးသုတ်းၼၼ်ႉၼႃႇ ႁပ်ႉႁႂ်ႈမၼ်းပေႃးသုတ်းၼၼ်ႉၼႃႇ မၼ်းၸင်ႇတေပူၼ်ႉတုၵ်ႉၶလႆႈၼႃႇ။ ပေႃးၶႂ်ႈပူၼ်ႉတုၵ်ႉၶၵေႃႈ တေလႆႈတူၺ်းတုၵ်ႉၶႁႂ်ႈသုတ်းၼၼ်ႉ။ တွင်းဝႃႈ တူၺ်းၸဵပ်းႁၼ်ၼႂ်းၸဵပ်း ႁၼ်တီႈဢၼ်မၼ်းဢမ်ႇမီးၸဵပ်း ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ၊ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ။ တူၺ်းထမ်းႁၼ်ၼႂ်းထမ်း ႁၼ်တီႈဢၼ်မၼ်းဢမ်ႇမီးထမ်း။ ထမ်းဢၼ်ႁပ်ႉႁူႉၼၼ်ႉၼႃႇ ပွင်ႇဝႃႈ ထမ်း 84,000 ၼႆႉ ပဵၼ်ဢၼတ်ႉတၼႃႇ။ ပွင်ႇဝႃႈ တင်းမူတ်းတင်းသဵင်ႈၼႆႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ၊ မၼ်းပဵၼ်ဢၼတ်ႉတသဵင်ႈသဵင်ႈ။ တူၺ်းထမ်းႁၼ်ၼႂ်းထမ်း ႁၼ်တီႈဢၼ်မၼ်းဢမ်ႇမီးထမ်း။ တွၼ်ႈဢၼ်ႁူႉယူႇၼႆႉၼႆႉၵေႃႈ ဢမ်ႇမီး ပဵၼ်ဢၼတ်ႉတ။ တူၺ်းထမ်းမၼ်းဝႃႈၼၼ် ၵူႈၸေႃႉၵူႈလွင်ႈ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇၼၼ်ႉ မႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်၊ မႃးတီႈၸႂ် ဢမ်ႇၸႂ်ႈၸႂ်ၵဝ်၊ မႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်းၵဝ်။ ၵူႈၸိူဝ်ႉၵူႈလွင်ႈ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈ လူႉၵႂႃႇ။ လူႉၵႂႃႇတင်ႈယူႇ ယဝ်ႉၵေႃႈ ၵိူတ်ႇၶိုၼ်ႈ၊ ၵိူတ်ႇၶိုၼ်ႈတင်ႈယူႇ ယဝ်ႉ လူႉၵႂႃႇ။ မီးတုၵ်ႉၶၵူၺ်း တီႈဢၼ်မၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈဢၼ်မၼ်းတင်ႈယူႇ၊ မီးတုၵ်ႉၶၵူၺ်း တီႈဢၼ်မၼ်းလူႉၵႂႃႇ။ ပေႃးမႃးဝူၼ်ႉၵႂႃႇဝူၼ်ႉမႃးၼႆႉ လိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ် တီႈဢၼ်မၼ်းၵိူတ်ႇၶိုၼ်ႈယဝ်ႉ၊ တီႈဢၼ်မၼ်းတင်ႈယူႇ ယဝ်ႉၵေႃႈ တီႈဢၼ်မၼ်းလူႉၵႂႃႇ။ ၼႆႉႁဝ်းဝႃႈ တူၺ်းထမ်း မိူဝ်ႈဢၼ်ၼႂ်းထမ်း ႁၼ်တီႈဢၼ်မၼ်းဢမ်ႇမီးထမ်း။ ဢၼ်ၵႂႃႇႁပ်ႉႁူႉယူႇ ၵူႈၸိူဝ်ႉၵူႈလွင်ႈ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇၼၼ်ႉၼႆႉၵေႃႈ မၼ်းပဵၼ်ဢၼတ်ႉတ။ ႁဝ်းဝႃႈ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ။ ၼႆႉပဵၼ်မႁႃႇသတိပထၢၼ်ႇ တီႈဢၼ်ပဵၼ်တူဝ်ပရမတ်ႉ ၼႃႇ။ ၼႂ်းဢၽိထမ်ႇမႃႇ တီႈပဵၼ်ပရမတ်ႉထ ယွၼ်ႉပိူဝ်ႈၼၼ်ၼႆၵေႃႈ ႁဝ်းၵေႃႈဝူၼ်ႉၶူၼ်ႉၶႆႈတူၺ်း တီႈဢၼ်ႁဝ်းႁႃၼၼ်ႉၼႆၵေႃႈ ႁႂ်ႈပေႃးႁၼ်၊ ပေႃးႁၼ်ယဝ်ႉၼႆၵေႃႈ ႁႂ်ႈပေႃးႁူႉ၊ ပေႃးႁူႉယဝ်ႉၼႆၵေႃႈ ႁႂ်ႈႁဝ်းယွမ်းႁပ်ႉ။ ၸင်ႇဝႃႈ ႁႃတုၵ်ႉၶ။ ႁဝ်းၼင်ႈလပ်းတႃၽႃႇဝၼႃႇႁႃၼႆႉ ပိူၼ်ႈႁွင်ႉပဵၼ်ၽႃႇဝၼႃႇၵိတ်ႉၸ။ ပေႃးႁႃၵႂႃႇႁႃမႃး ႁၼ်ၸဵပ်း ႁူႉၸဵပ်းမႃးယဝ်ႉၼႆႉ ၸဵပ်းၼႆႉ ႁၢမ်ႈလုၵ်ႉတီႈလႂ်မႃး ၵွပ်ႈပိူဝ်ႈသင်လႄႈၸဵပ်း။ တသၼၵိတ်ႉၸ သႃႇႁႃႁဵတ်ႇႁၢၵ်ႈငဝ်ႈၸဵပ်း။ ပေႃးႁူႉႁဵတ်ႇႁၢၵ်ႈငဝ်ႈၸဵပ်းယဝ်ႉၼႆၵေႃႈ ၽႃႇၼၵိတ်ႉၸ တတ်းဢွၵ်ႇ ဝၢင်းဢွၵ်ႇ ပွႆႇပႅတ်ႈ ပွႆႇဝၢင်း။ သၸိၵရၼၵိတ်ႉၸၼႆႉ ပေႃးဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းၵႂႃႇၵေႃႈ ၶဝ်ႈၵႂႃႇတီႈပဵၼ် သၸိၵရၼၵိတ်ႉၸ။ တူၺ်းတုၵ်ႉၶ ႁူႉၸၵ်းႁဵတ်ႇတုၵ်ႉၶ တတ်းဢတ်ႉထ ထိုင်ၵႂႃႇတီႈပဵၼ်ဢမတ။ ဢၼ်ႁဝ်းတူၺ်းၸဵပ်း တူၺ်းသႅပ်ႇ တူၺ်းမႆႈ တူၺ်းၵႅၼ်ႇၼၼ်ႉ မၼ်းပဵၼ်တူဝ်တုၵ်ႉၶသဵတ်ႈၸႃႇ။ ဢၼ်ႁူႉၸဵပ်းၵႅၼ်ႇ တူင်ႉတွတ်ႇၼိတ်ႉသၼ်ႇၼၼ်ႉ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်ႁပ်ႉဢဝ်ၸဵပ်းၵႅၼ်ႇ တူင်ႉတွတ်ႇၼိတ်ႉသၼ်ႇၼႆႉၵေႃႈ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်မေႃပွႆႇၽႃႈဝၢင်းပႅတ်ႈ လွင်ႈတၢင်းႁၼ် လွင်ႈတၢင်းႁူႉ လွင်ႈတၢင်းႁပ်ႉၼႆႉ ဢၼ်ၸဵပ်းၵႅၼ်ႇ တူင်ႉတွတ်ႇၼိတ်ႉသၼ်ႇ ဢီႈသင်ၸဵပ်း၊ ႁူဝ်ၸဵပ်း ႁူဝ်ဢမ်ႇမီး၊ ၶႃၸဵပ်း ၶႃဢမ်ႇမီး၊ ဢႅဝ်ၸဵပ်း ဢႅဝ်ဢမ်ႇမီး၊ တူဝ်ၸဵပ်း တူဝ်ဢမ်ႇမီး၊ ၸႂ်ၸဵပ်း ၸႂ်ဢမ်ႇမီး၊ ၸဵပ်းၼႆႉၵေႃႈ ဢမ်ႇမီးၼင်ႇၵဝ်ႇ ပဵၼ်ဢၼတ်ႉတ။ ႁူႉသင် ႁူႉဝႃႈ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ယွမ်းႁပ်ႉဢၼတ်ႉတ ဝၢင်းဢတ်ႉတ။ ၵူႈၸိူဝ်ႉၵူႈလွင်ႈ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်ယူႇၼၼ်ႉ မၼ်းပဵၼ်ဢၼတ်ႉတ။ တီႈဢၼ်ႁဵတ်းႁၢင်ႈသၢင်ႈပွင် တိုၵ်ႉၵေႃႇတိုၵ်ႉသၢင်ႈႁေႃႁိူၼ်းယူႇၼႆႉ မၼ်းပဵၼ်ဢတ်ႉတ ပဵၼ်တူဝ်ၵိလေႇသႃႇ။ ယဝ်ႉၵေႃႈ ဝၢင်းပဵၼ်ဢၼတ်ႉတလႄႈ ၼႃႇ ယွမ်းႁပ်ႉဝႃႈ ၵူႈၸိူဝ်ႉၵူႈလွင်ႈ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇၼၼ်ႉ ဢမ်ႇမီးဢၼ်လႂ် တီႈဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ၽိတ်းၼႆႉၵေႃႈ မၼ်းဢမ်ႇၸႂ်ႈပဵၼ်ၽိတ်းပိူၼ်ႈ ပဵၼ်ၽိတ်းၵဝ်ၵူၺ်း ဢၼတ်ႉတ။ ပိူၼ်ႈၵေႃႈဢမ်ႇမီး ႁဝ်းၵေႃႈဢမ်ႇမီး ၶဝ်ၼၼ်ႉၵေႃႈဢမ်ႇမီး ၵဝ်ၼၼ်ႉၵေႃႈဢမ်ႇမီး ဢမ်ႇမီးပိူၼ်ႈ ဢမ်ႇမီးႁဝ်း ဢမ်ႇမီးၶဝ် ဢမ်ႇမီးၵဝ် မၼ်းပဵၼ်ဢၼတ်ႉတ။ ၼႆၵေႃႈ ႁဵတ်းၵၢၼ်ၸိူင်ႉၼႆၵေႃႈ တိၵ်းတိၵ်း ၼႆၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်းၼႃႇ။ ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁႂ်ႈပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းၽုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတၼႆ။